ให้ระลึกนึกถึงไปด้วย นี่นะ กดหยุดเลย พอแล้ว ก็เยอะ ၼႆႉ ပၢင်ၵျွင်းၶဝ်ဝႃႈၼၼ်ၼေႃႈ။ ၼႆႉ ဢၼ်တေႁဵတ်းသၢင်ႈႁဵတ်းၸၢင်းၼႆႉ ၶဝ်ဝႃႈၼၼ် ၵူၺ်းၶၢမ်ႇသၢင်ႈၶၢမ်ႇၸၢင်း ၶဝ်ဝႃႈၼၼ် ၼႆႉၶႃႈ ပိူၼ်ႈတေပၢင်ၵျွင်းဢဝ်ပုၼ်ႉၼႃႇ။ မႂ်ႇသုင်ၶႃႈ။